မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ဢႃႇယႃႇတူဝ်ႇလႃႇ ဢၼ်လႆႈတၢႆၵႂႃႇၶႃႈၼေႃႈ၊ ၽူႈၼမ်းသုင်သုတ်း ၶွင်ဢီႇရၢၼ်ႇ။ ၵူၼ်းမိူင်းဢီႇရၢၼ်ႇ ဢၼ်ပၼ်ႁႅင်း ဢႃႇယႃႇတူဝ်ႇလႃႇၼႆႉၵေႃႈ ပဵၼ်တၢင်းတုၵ်ႉတၢင်းမႆႈ ပဵၼ်တၢင်းႁွင်ႉတၢင်းႁႆႈၶႃႈၼေႃႈ။ ဢွၼ်ၵၼ်ၸဵပ်းၸႂ် ၶီငဝ်မွင်ၸႂ် ႁွင်ႉႁွင်ႉႁႆႈႁႆႈ လိူတ်ႇလိူတ်ႇမႆႈမႆႈၶႃႈ။ ဢၼ်ၼႆႉ ၵူၼ်းပၼ်ႁႅင်း ဢႃႇယႃႇတူဝ်ႇလႃႇ ၶမႃႇၼီႇဢီႇ ဢၼ်ပဵၼ်ၽူႈၼမ်းသႃႇသၼႃႇ ၽူႈၼမ်းသုင်သုတ်း ၶွင်ဢီႇရၢၼ်ႇၶႃႈၼေႃႈ။ ဢၼ်ၼၼ်ႉသမ်ႉ ႁဝ်းၶႃႈ ၶိုၼ်းမႃးတူၺ်းထႅင်ႈ ပဵၼ်ၽၢႆႇဢၼ်ပၼ်ႁႅင်း ဢမေႇရိၵၢၼ်ႇ လႄႈတင်း ဢိတ်ႇသရေး ပဵၼ်ၵူၼ်းမိူင်းဢီႇရၢၼ်ႇၼင်ႇၵဝ်ႇ။ ၵူၺ်းၵႃႈ ၵႂႃႇယူႇတၢင်ႇဝၢၼ်ႈတၢင်ႇမိူင်းသေဢမ်ႇၵႃး ဢၼ်ယူႇၼႂ်းမိူင်းဢီႇရၢၼ်ႇၵေႃႈ မီးတင်းၼမ် ဢၼ်ဢမ်ႇၵျိူၵ်ႈ ဢႃႇယႃႇတူဝ်ႇလႃႇသေလႄႈ ဢွၼ်ၵၼ်ဢွၵ်ႇမႃး ၸူမ်းသိူဝ်းႁပ်ႉတွၼ်ႈ ဢမေႇရိၵၢၼ်ႇၶဝ်ၵေႃႈ မီးတင်းၼမ်ၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်ၶိူင်ႈမိၼ် B-2 ဢၼ်ၵႄႈၶႅၼ်ႇဢၼ်ၼိုင်ႈ တွၼ်ႈတႃႇတပ်ႉသိုၵ်းဢမေႇရိၵၢၼ်ႇၶႃႈၼေႃႈ။ ဢၼ်ၼၼ်ႉၵေႃႈ ပွႆႇၶိူင်ႈမိၼ်လူင်းသႂ်ႇၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ၼႂ်းၶၢဝ်းယၢမ်းဢၼ်တိုၵ်းၵၼ်ၵေႃႈ တေပဵၼ်ၸိူင်ႉၼႆၶႃႈ ပီႈၼွင်ႉၶဝ်။ ဢၼ်ၼၼ်ႉ ဢမ်ႇၸႂ်ႈ AI ပဵၼ်လွင်ႈတႄႉၶႃႈၼေႃႈ။ ဢၼ်ၼၼ်ႉ ပဵၼ်ဢၼ်တႄႉမၼ်းၶႃႈ မၢင်ၵၼ်။ ဢၼ်ၼၼ်ႉၵေႃႈ တေပဵၼ်တပ်ႉသိုၵ်းဢမေႇရိၵၢၼ်ႇ မၢင်သႂ်ႇတီႈၼႂ်းမိူင်းဢီႇရၢၼ်ႇၶႃႈၼေႃႈ။ ဢၼ်ၼၼ်ႉၵေႃႈ ပီႈၼွင်ႉၶဝ် တေလႆႈတူၺ်းလႆႈႁၼ် ႁဝ်းၶႃႈၵေႃႈ ဢဝ်မႃးတေႃႉတႆႇၶႆႈၼႄၵၼ်ၼႆၶႃႈၼေႃႈ။ သင်တိုၵ်ႉၺႃးသႂ်ႇလင်ၼႆတႄႉၵေႃႈ ၼႆဝႃႈပဵၼ်ဢၼ်လူႉယႂ်ႇသုမ်းလူင်ၶႃႈၼေႃႈ။ ဢၼ်ၼၼ်ႉၶႃႈ ပၢင်တိုၵ်းဢၼ်ၼၼ်ႉ မၼ်းပေႃးတၼ်း AI ပေႃးတၼ်းပဵၼ်ထေႇဝတႃႇလူင်ၶႃႈၼႃႇ။ ဢၼ်ၼၼ်ႉဢမ်ႇၸႂ်ႈ AI ၶႃႈၼႃႇ။ ဢၼ်ၼၼ်ႉပဵၼ်ဢၼ်တႄႉမၼ်းၵမ်းလဵဝ်ၶႃႈၼႃႇ။ ပၢင်တိုၵ်းတီႈၼႂ်းမိူင်းဢီႇရၢၼ်ႇၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ မႃးတေႃႉတႆႇၶႆႈၼႄၵၼ်ၼႆ။ မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမၼ်းယူႇ ဝၼ်းထီႉ 2 လိူၼ်ထူၼ်ႈ 3 ပီ 2026 ႁဝ်းၶႃႈမႃးၽူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ဝၼ်းၶႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးတူၺ်း ၶၢဝ်ႇပၢင်တိုၵ်း တင်းဢီႇရၢၼ်ႇ လႄႈတင်းဢမေႇရိၵၢၼ်ႇ ၽွမ်ႉပႃးတင်းဢိတ်ႇသရေးၶႃႈၼေႃႈ။ ပၢင်တိုၵ်းဢၼ်ၼၼ်ႉတႄႉၵေႃႈ လႆႈဝႃႈပဵၼ်ပၢင်တိုၵ်း ဢၼ်ယႂ်ႇဝႆႉတႄႉတႄႉဝႃႈၶႃႈၼေႃႈ။ ပႆႇပဵၼ်မႃး ပၢင်တိုၵ်းလုမ်ႈၾႃႉ ပွၵ်ႈၵမ်းသၢမ်ၼႆသေတႃႉၵေႃႈ ၶႆႈၸမ်မႃးႁႅင်းၼႃႇယဝ်ႉ။ ဢၼ်ၼၼ်ႉတႄႉၵေႃႈ ပေႃးႁဝ်းၶႃႈမႃးတူၺ်းၼႆႉ ပၢင်တိုၵ်း ဢၼ်တီႈဢိတ်ႇသရေး လႄႈတင်းဢမေႇရိၵၢၼ်ႇ ႁူမ်ႈမိုဝ်းၵၼ်သေလႄႈ တိုၵ်းယိုဝ်းသႂ်ႇမိူင်းလူင် ၶွင်ဢီႇရၢၼ်ႇ မိူဝ်ႈယၢမ်းၼၼ်ႉၵေႃႈ ဢၼ်ပဵၼ် ၽူႈၼမ်းသုင်သုတ်းၶွင်ဢိတ်ႇသရေးၶႃႈၼေႃႈ၊ ၽူႈၼမ်းသုင်သုတ်းၶွင်ဢီႇရၢၼ်ႇ ဢႃႇယႃႇတူဝ်ႇလႃႇ ၶႃႇမၼေႇဢီႇ ၵေႃႈလႆႈတၢႆၵႂႃႇယဝ်ႉ။ ၵမ်းၼႆႉ ၼႂ်းႁိူၼ်းတီႈမၼ်းယူႇဝႆႉၼၼ်ႉၼႆႉ တၢႆပႃးလုၵ်ႈသၢဝ် တၢႆပႃးလုၵ်ႈၶူၺ်မၼ်း ယဝ်ႉၵေႃႈလုၵ်ႈသၢဝ်မၼ်း ယဝ်ႉၵေႃႈလၢၼ်သၢဝ်မၼ်း တၢႆၵႂႃႇၸွမ်းၵၼ် ၼႂ်းႁိူၼ်းၼၼ်ႉၵမ်းလဵဝ်ၶႃႈ။ ႁဵတ်းႁႂ်ႈ ဢီႇရၢၼ်ႇၼႆႉၵေႃႈ ဢမ်ႇပေႃးၸႂ်တႄႉတႄႉဝႃႈသေလႄႈ ၶိုၼ်းၸႂ်ႉ ขีปนาวุธ တင်းၼမ်တင်းလၢႆ ယိုဝ်းသႂ်ႇၼႂ်းမိူင်းဢိတ်ႇသရေး သေဢမ်ႇၵႃးၼႆႉ ယိုဝ်းသႂ်ႇပႃး မိူင်းၵႃႇတႃႇ ယဝ်ႉၵေႃႈမိူင်းၶူႇဝဵတ်ႉ ယဝ်ႉၵေႃႈပႃႇရဵၼ်း လိူဝ်ၼၼ်ႉၵေႃႈ ယိုဝ်းသႂ်ႇပႃးမိူင်းသႃႇဢု ယဝ်ႉၵေႃႈ UAE ဢီႇရၢၵ်ႈ ၼႃႇ ႁႃႈမိူင်း ၼႃႇ ၼႂ်းသီႇႁႃႈမိူင်းၼႆႉ ဢီႇရၢၼ်ႇၸႂ်ႉ ขีปนาวุธ ယိုဝ်းသႂ်ႇတင်းၼမ်တင်းလၢႆ။ ၵမ်းၼႆႉ ႁဵတ်းၼၼ်သေလႄႈ ဢၼ်ပဵၼ်ၽၢႆႇတၢင်းသႃႇဢုၶဝ်ၵေႃႈ ဢွၵ်ႇမႃးပိုၼ်ၽၢဝ်ႇဝႃႈ ၽွမ်ႉတႃႇတေတွပ်ႇတႅၼ်းၶိုၼ်းဢီႇရၢၼ်ႇ။ ၵမ်းၼႆႉ မိူၼ်ၸိူင်ႉၼင်ႇ UAE ၶဝ် ၸိူဝ်းၼႆႉၵေႃႈ ၽွမ်ႉတွၼ်ႈတႃႇတေ ၶိုၼ်းပိုတ်ႇပၢင်တိုၵ်းတေႃႇဢီႇရၢၼ်ႇၼႆႉ ပွင်ႇဝႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ လုၵ်ႉဢဝ်တီႈဢိတ်ႇသရေးလႄႈဢမေႇရိၵၢၼ်ႇၼၼ်ႉၼႆႉ တေမႃးထႅင်ႈ ဢူၺ်းလီၶွင်ဢမေႇရိၵၢၼ်ႇၼၼ်ႉထႅင်ႈ ပဵၼ်ၵႂႃႇၸဵတ်းမိူင်း တဵမ်မၢင်ႇဢီႇရၢၼ်ႇမိူင်းလဵဝ်ၶႃႈ။ ဢၼ်ၼၼ်ႉတႄႉၵေႃႈ လႆႈဝႃႈ ဢီႇရၢၼ်ႇၼႆႉ ၽူႈၼမ်းသုင်သုတ်းၶဝ်ၼႆႉ တၢႆၵႂႃႇမူတ်းယဝ်ႉၶႃႈၼေႃႈ။ ၽူႈၼမ်းသုင်သုတ်းၶဝ်ၼႆႉ တၢႆၵႂႃႇယဝ်ႉၵေႃႈ ၶိုၼ်းတႅင်ႇတင်ႈမႂ်ႇၼေႃႈ၊ တႅင်ႇတင်ႈမႂ်ႇ ဝၢႆးသေ ဢႃႇယႃႇတူဝ်ႇလႃႇ ၶႃႇမၼေႇဢီႇ တၢႆၵႂႃႇယဝ်ႉၼႆ ၵေႃႈၶိုၼ်းတႅင်ႇတင်ႈမႂ်ႇထႅင်ႈၵေႃႉၼိုင်ႈ။ ပူၼ်ႉမႃးဢမ်ႇလၢႆၸူဝ်ႈမူင်းၵူၺ်း ဢမေႇရိၵၢၼ်ႇၶဝ် ၶိုၼ်းယိုဝ်းတၢႆထႅင်ႈယဝ်ႉၶႃႈၼေႃႈ။ ပွင်ႇဝႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ဢီႇရၢၼ်ႇၼႆႉ ပႆႇမီးၽူႈၼမ်းဢၼ်သုင်သုတ်း ဢၼ်တႃႇတေၸီႉသင်ႇၵၢၼ်လႆႈတဵမ်ထူၼ်ႈ ယွၼ်ႉပိူဝ်ႈထုၵ်ႇယိုဝ်းတၢႆပႅတ်ႈၼေႃႈ။ ၵူၼ်းယႂ်ႇ ၵူၼ်းယႂ်ႇမၼ်း ဢမ်ႇဝႃႈပဵၼ်ၽၢႆႇပွင်ၵၢၼ်သိုၵ်းၼႆသင်ၼႆ တင်းမူတ်းတင်းသဵင်ႈၼႆႉ 40 ၵေႃႉ။ ဢၼ်ၼႆႉ ၼႂ်း 40 ၵေႃႉၼႆႉ လႆႈတၢႆၵႂႃႇမူတ်းၶႃႈၼေႃႈ။ 40 ၵေႃႉၼႆႉ ပဵၼ်ၽူႈယႂ်ႇၵူၼ်းလူင်ၶဝ် ယဝ်ႉၵေႃႈ ၽၢႆႇထႅၵ်ႉၼူဝ်ႇလူဝ်ႇၵျီႇၶဝ်တင်းလၢႆၸိူဝ်းၼႆႉ လႆႈလူႉသုမ်းၵႂႃႇ ၼႂ်းပၢင်တိုၵ်းပွၵ်ႈၵမ်းၼႆႉၶႃႈၼေႃႈ။ ၵမ်းၼႆႉ ဢီႇရၢၼ်ႇလၢတ်ႈဝႃႈ တေၶိုၼ်းလၢင်ႉၶႅၼ်းၼေႃႈ၊ တေၶိုၼ်းတွပ်ႇတႅၼ်းၶိုၼ်းဢမေႇရိၵၢၼ်ႇ ႁၢဝ်ႈႁၢဝ်ႈႁႅင်းႁႅင်းၼႆ ၶဝ်ၵေႃႈယိုဝ်းသႂ်ႇ တပ်ႉႁိူဝ်းဢမေႇရိၵၢၼ်ႇ ယဝ်ႉၵေႃႈယိုဝ်းသႂ်ႇ ၼႂ်းတပ်ႉဢမေႇရိၵၢၼ်ႇ ဢၼ်ယူႇတီႈတၢင်ႇမိူင်းၶႃႈၼေႃႈ။ မိူၼ်ၸိူင်ႉၼင်ႇၶႃႈဝႃႈ မိူင်းၵႃႇတႃႇဝႃႈ ၵျေႃႇတႅၼ်ႇဝႃႈ ၵႃႇတႃႇ ၵျေႃႇတႅၼ်ႇ ယဝ်ႉၵေႃႈ ၶူႇဝဵတ်ႉၼေႃႈ၊ ယဝ်ႉၵေႃႈ ပႃႇရဵၼ်း ယဝ်ႉၵေႃႈ UAE။ ထႅင်ႈမိူင်းၼိုင်ႈၵေႃႈ ပဵၼ်သႃႇဢူႇတီႇဢႃႇရေႇပီႇၶႃႈၼေႃႈ။ တီႈၼၼ်ႈၼႆႉ ယိုဝ်းသႂ်ႇမူတ်းယဝ်ႉၼႆ ၸင်ႇဝႃႈ ၶဝ်ၸိူဝ်းၼႆႉ ဢွၵ်ႇမႃးပိုၼ်ၽၢဝ်ႇထႅင်ႈဝၼ်းမိူဝ်ႈၼႆႉ ပေႃးဝႃႈ ဢီႇရၢၼ်းၶိုၼ်းသိုပ်ႇယိုဝ်းမႃးထႅင်ႈၼႆ ၽွမ်ႉတႃႇတေၶိုၼ်းတွပ်ႇတႅၼ်းၶိုၼ်းဢီႇရၢၼ်းၼႆ ပွင်ႇဝႃႈ တေပဵၼ်ၵႂႃႇၸဵတ်းမိူင်း မၢင်မိူင်းလဵဝ်။ ၵမ်းၼႆႉ မိူၼ်ၸိူင်ႉၼင်ႇ ၸၢတ်ႈၸိုင်ႈလုမ်ႈၾႃႉၶဝ်ၵေႃႈ ဢွၵ်ႇမႃး ဢၼ်ပဵၼ်ၽူႈၼမ်းၼႂ်းၵုင်ႇလွင်ႈၶွင်ၸၢတ်ႈၸိုင်ႈလုမ်ႈၾႃႉၼေႃႈ ဢၼ်ၽၢႆႇ UN ၼႆႉၶႃႈၼေႃႈ ၵေႃႈဢွၵ်ႇမႃးပိုၼ်ၽၢဝ်ႇဝႃႈ ဢမေႇရိၵႃႇၼႆႉ ႁဵတ်းၽိတ်းပူၼ်ႉပိူင်ႈမႃးယဝ်ႉ။ ၵူၺ်းၵႃႈ တႃႇတေဢဝ် UN သေမႃးမၢင်ႇဢမေႇရိၵႃႇၼၼ်ႉ လႆႈယူႇႁႃႉၼႆ ဢမ်ႇလႆႈၶႃႈ။ ယွၼ်ႉပိူဝ်ႈသင်လႄႈဝႃႈၼၼ်လႃႇၼႆ တႃႇတေၸႂ်ႉသိုၵ်း UN သေလႄႈမႃးမၢင်ႇဢမေႇရိၵၢၼ်ႇၶဝ် ဢိတ်ႇသရေးၼၼ်ႉ တေလႆႈမီး သဵင်ၵၢင်ၸႂ်ၵၼ် ၼႂ်းႁႃႈမိူင်းၼႆႉ ဢွၵ်ႇသဵင်လဵဝ်ၵၼ် ဝႃႈၶႄႇ ရတ်ႉသျႃး ၾရင်ႇသဵတ်ႈ ဢင်းၵိတ်ႉ ဢမေႇရိၵၢၼ်ႇၼေႃႈ။ ၼႂ်းၶဝ်ႁႃႈမိူင်းၼႆႉ တေလႆႈဢွၵ်ႇသဵင်လဵဝ်ၵၼ်။ ၵေႃႈၼႆ ပေႃးမႃးတူၺ်းၼႆ တႃႇၶဝ်ႁႃႈမိူင်းတေဢွၵ်ႇသဵင်လဵဝ်ၼၼ်ႉ ပဵၼ်လႆႈ မၼ်းၵေႃႈတေမီးယူႇ ၶႄႇလႄႈရတ်ႉသျႃး သွင်မိူင်းၼၼ်ႉၼႆႉၼေႃႈ ၶဝ်တေဢွၵ်ႇသဵင်လဵဝ်ၵၼ်ယူႇ။ ၵေႃႈၼႆ ပေႃးဝႃႈၶဝ်ၸဵတ်းမိူင်းၼႆႉ မႃးမၢင်ႇဢီႇရၢၼ်းမိူင်းလဵဝ် သင်ဝႃႈဢီႇရၢၼ်းၼႆႉ ဢမ်ႇယွမ်းသုမ်းၶႃႈၼေႃႈ၊ သင်ဝႃႈဢီႇရၢၼ်းၼႆႉ ဢမ်ႇယွမ်းသုမ်းၼႆ ၶဝ်ၸဵတ်းမိူင်း မိူဝ်ႈလဵဝ်ၼႆႉ မၼ်းပႃးဝႆႉသႃႇဢူႇၶႃႈၼေႃႈ။ သႃႇဢူႇၼႆႉၵေႃႈ ပဵၼ်မိူင်းဢၼ်မီးဢဵၼ်ႁႅင်းၵႅၼ်ႇၶႅင် ၵူၺ်းၵႃႈၺႃးဢီႇရၢၼ်းၶဝ်ၼႆႉ ယိုဝ်းသႂ်ႇမိူင်းၶဝ်လႄႈ ၶဝ်ၵေႃႈဢမ်ႇပေႃးၸႂ်ၼၼ်ႉၶႃႈၼေႃႈ။ တႄႉတႄႉၼႆႉ တီႈၶဝ်ယိုဝ်းသႂ်ႇမိူင်းဢီႇရၢၼ်းၼၼ်ႉၵေႃႈ ယွၼ်ႉပိူဝ်ႈတပ်ႉသိုၵ်းဢမေႇရိၵၢၼ်ႇ ၵေႃႈယူႇဝႆႉၼႂ်းၼၼ်ႉၼၼ်ႉၶႃႈၼေႃႈ။ ၵႂႃႇတင်ႈတပ်ႉသိုၵ်းဝႆႉၼႂ်းၼၼ်ႉ ၵမ်းၼႆႉ ဢၼ်ပဵၼ်ဢီႇရၢၼ်းၼႆႉၵေႃႈ ၸႂ်လမ်ၼၼ်ႉၶႃႈၼေႃႈ။ ဝၢႆး ဢႃႇယႃႇတူဝ်ႇလႃႇ ၶမႃႇၼီႇၶဝ် ပေႃႈမႄႈလုၵ်ႈတင်းႁိူၼ်းၼေႃႈ တင်းႁေႃတင်းႁိူၼ်းၼႆႉၶႃႈၼေႃႈ လႆႈလပ်းတႃလိုမ်းမိူင်းၵႂႃႇၼေႃႈ ၶိုၼ်ႈၼိပ်ႉပၢၼ်ႇၼႆႉၶႃႈၼၼ်ႉၼေႃႈ။ ၶိုၼ်ႈၼိပ်ႉပၢၼ်ႇ လူင်းငရၢႆးလႆႈမူတ်းၶႃႈၼႃႇ။ ဢၼ်ၼၼ်ႉၵေႃႈ လႆႈဝႃႈ တၢႆၵႂႃႇတင်းၼမ်ၼေႃႈ။ တင်းမူတ်းတင်းသဵင်ႈၼႆႉ ၼႂ်းပၢင်တိုၵ်း တင်ႈတႄႇဝၼ်းထီႉ 28 ၼေႃႈ 28 ဝၼ်းထီႉ 28 လႄႈ ဝၼ်းထီႉ 1 မိူဝ်ႈၼႆႉ ဝၼ်းထီႉ 2 ၵေႃႈ ပဵၼ်ၵႂႃႇ 3 ဝၼ်း။ ၼႂ်းၶၢဝ်းတၢင်း 3 ဝၼ်းၼႆႉ ၽူႈၼမ်းဢီႇရၢၼ်း ဢၼ်ၽူႈမီးၸၼ်ႉၼႂ်းၵၢၼ်ဢီႇရၢၼ်း ၼႂ်းၵၢၼ်သိုၵ်းၼႆႉ 40 ၵေႃႉ။ ၵမ်းၼႆႉ ၼႂ်း 40 ၵေႃႉၼၼ်ႉ ဢမ်ႇၸႂ်ႈတၢႆဝႃႈ ဢမ်ႇၸႂ်ႈဝႃႈတၢႆမႃးလၢႆ ဢမ်ႇၸႂ်ႈဝႃႈတၢႆမႃး မိူဝ်ႈဝႃးမိူဝ်ႈၼႆႉၶႃႈၼေႃႈ။ တၢႆၼႂ်းၶၢဝ်းယၢမ်းလဵဝ် ၼႂ်းၶၢဝ်းယၢမ်း 1 ၼႃးထီးလဵဝ်ၼႆႉ တၢႆၵႂႃႇ 40 ၵေႃႉၶႃႈၼေႃႈ။ ဢၼ်ၼၼ်ႉပဵၼ်သိုၵ်းဢီႇရၢၼ်းလႄႈ ပရထႃးၼႃးထိပေႃးတီး ပရထႃးၼႃးထိပေႃးတီးၼႆႉ ဢမ်ႇၸႂ်ႈၶႃႈၼေႃႈ။ ပဵၼ်ဢၼ်ၼၼ်ႉပဵၼ် ဢႃႇယႃႇတူဝ်ႇလႃႇ ၶမႃႇၼီႇၼႆႉ တေပဵၼ်ၽူႈၼမ်းသုင်သုတ်းၶွင်ဢီႇရၢၼ်း ပဵၼ်ၽူႈၼမ်းသႃႇသၼႃႇၶႃႈၼေႃႈ။ ဢၼ်ၼၼ်ႉၵေႃႈ ဢီႇရၢၼ်းၶဝ်ၵေႃႈ ပဵၼ်ဢၼ်ဢမ်ႇပေႃးၸႂ် ႁၢဝ်ႈႁၢဝ်ႈႁႅင်းႁႅင်းသေလႄႈ ၸင်ႇလႆႈဝႃႈ ဢဝ်လိူတ်ႈၶိုၼ်ႈႁူဝ်သေၵေႃႈ ယိုဝ်းသႂ်ႇၵႂႃႇ ၵူႈသီႇႁႃႈတၢင်းၼၼ်ႉၶႃႈၼေႃႈ။ ဢမ်ႇဝႃႈတီႈၼႂ်းမိူင်းဢိတ်ႇသရေးၼႆႉ ဢမ်ႇဝႃႈတီႈၼႂ်းမိူင်းသႃႇဢူႇၼႆႉၼႃႇ တႄႉတႄႉၼႆႉ သႃႇဢူႇၶဝ်ၼႆႉ မိူဝ်ႈၸဝ်ႉၼႆႉ ၶဝ်ပိုၼ်ၽၢဝ်ႇၼေႃႈ ဢမ်ႇဝႃႈၵႃႇတႃႇၼႆႉ ဢီးယိပ်ႉ ၵျေႃႇတႅၼ်း ၶူႇဝဵတ်ႉ ပႃႇရဵၼ်း ၶဝ်ၸိူဝ်းၼႆႉၵေႃႈ ပိုၼ်ၽၢဝ်ႇဝႃႈ ၶဝ်တေဢမ်ႇပၼ်ဢမေႇရိၵၢၼ်ႇၼႆႉ ၸႂ်ႉၼႃႈၼမ်ႉ ၸႂ်ႉၼႃႈၼမ်ႉၶဝ် ဢမ်ႇပၼ်ဢမေႇရိၵၢၼ်ႇၼႆႉ ၸႂ်ႉၵၢင်ႁၢဝ်ၶဝ် ဢမ်ႇပၼ်ဢမေႇရိၵၢၼ်ႇၼႆႉ ၸႂ်ႉၼႃႈလိၼ်ၶဝ်သေ ႁဵတ်းပၢင်တိုၵ်းၼႆ ၶဝ်ၸိူဝ်းၼႆႉ ဢွၵ်ႇမႃးပိုၼ်ၽၢဝ်ႇဝႆႉ။ ၵမ်းၼႆႉၶႃႈ ဢီႇရၢၼ်းသမ်ႉဝႃႈ ဢမေႇရိၵၢၼ်ႇယိုဝ်းသႂ်ႇႁဝ်း တီႈမီးတပ်ႉသိုၵ်းဢမေႇရိၵၢၼ်ႇၼၼ်ႉၵေႃႈ မၼ်းပဵၼ်ၶဵၼ်လူင်ႁဝ်းယဝ်ႉ။ တႃႇႁဝ်းတေၵႅတ်ႇၶႄတူဝ်ႁဝ်းလႆႈၼၼ်ႉ ႁဝ်းၵေႃႈလႆႈယိုဝ်းသႂ်ႇၸိူဝ်းၼၼ်ႉၼႃႇ။ ၵမ်းၼႆႉ ဢီႇရၢၼ်းၼႆႉၵေႃႈ ယိုဝ်းသႂ်ႇၶႃႈၼေႃႈ။ မိူၼ်ၸိူင်ႉၼင်ႇ ႁိူၼ်းတိုၵ်းႁိူၼ်းၸၼ်ႉ ဢၼ်ပဵၼ်ယူႇတီႈၼႂ်းသႃႇဢူႇၶဝ်ၼၼ်ႉၼေႃႈ။ တီႈၼႆႈၵေႃႈ ပဵၼ်ဢၼ်သုင်တီႈသုတ်းၼႂ်းလုမ်ႈၾႃႉၼႆႉၶႃႈၼေႃႈ။ သႃႇဢူႇယူႇတီႈၼၼ်ႈတႄႉၶႃႈ ပေႃးမၼ်းၸႂ်လီ ဢၼ်ၼၼ်ႉၵေႃႈ ဢီႇရၢၼ်းၶဝ်ယိုဝ်းသႂ်ႇၶႃႈ။ သင်ဝႃႈမၼ်းတိူဝ်ႉသႂ်ႇၼႆ ၵေႃႈတေလႆႈဝႃႈ ယူႇယႂ်ႇသုမ်းလူင်တႄႉတႄႉၶႃႈၼေႃႈ။ ၵူၺ်းၵႃႈ မၼ်းၸမ်တိူဝ်ႉ မၼ်းမီးၶီႇပၼႃးဝုတ်ႉ ဢၼ်ႁဵတ်းၵၢင်တၢင်းၵၢင်ႁၢဝ်ၶွင်ၶဝ်ၼၼ်ႉ မႃးႁႄႉပႅတ်ႈထႃႈလူင်ႈၼႃႈတၢင်းၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈဢီႇရၢၼ်းၼၼ်ႉ ဢမ်ႇယႃႉၵူၼ်ႇပင်းလူင်းလႆႈၼႃႇ ႁိူၼ်းၸၼ်ႉဢၼ်သုင်တီႈသုတ်းၼႂ်းလုမ်ႈၾႃႉၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်ဢၼ်ၶိုတ်းၸၼ်ႉတႄႉတႄႉဝႃႈၶႃႈၼေႃႈ။ ၵူၺ်းၵႃႈဝႃႈ သႃႇဢူႇၶဝ်ၼႆႉ လႆႈၸႂ်လမ်ၼႃႇယဝ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉဝႃႈ သႃႇဢူႇၶဝ်မၢင်ႇမႃးထႅင်ႈဢေႃႈ UAE မၢင်ႇမႃးထႅင်ႈဢေႃႈ ၵႃႇတႃႇၶဝ် ၵျေႃႇတႅၼ်းၶဝ် ၶူႇဝဵတ်ႉၶဝ် မၢင်ႇမႃးထႅင်ႈၼၼ်ႉၼႃႇ ဢီႇရၢၼ်းၼႆႉ လႅဝ်ၽွင်ႈၶႃႈၼႃႇ လႆႈဝႃႈလႅဝ်ၽွင်ႈ ဝႃႈၶဝ်တေလႆႈမၢင်ႇမႃးထႅင်ႈၶႃႈၼႃႇ။ မိူဝ်ႈလဵဝ်ၼႆႉ တူဝ်ႇၼႄႇထရမ်ႉလၢတ်ႈဝႃႈ ပေႃးဢီႇရၢၼ်းတေၶိုၼ်းသိုပ်ႇတေႃႇတၢၼ်ႈၶိုၼ်းဢမေႇရိၵႃႇၼႆႉ ဢီႇရၢၼ်းတိုၼ်းတေလႆႈလႅဝ်ၽွင်ႈၼႆၶႃႈဝႃႈၼႃႇ။ ဢၼ်ၼႆႉမၢႆထိုင်ဝႃႈ ၽူႈတေႃႇသူႈၼၼ်ႉၶႃႈၼေႃႈ ဢမ်ႇလႆႈမၢႆထိုင်ၵူၼ်းမိူင်းဢီႇရၢၼ်းတင်းသဵင်ႈၶႃႈၼေႃႈ မၢႆထိုင်ၸဝ်ႈဢႃႇၼႃႇၼႂ်းဢီႇရၢၼ်း သင်ၸိူဝ်ႉဝႃႈဢမ်ႇပႆႇယွမ်း တိုၵ်ႉတေသိုပ်ႇၶဝ်ႈပၢင်တိုၵ်းထႅင်ႈယူႇၼႆ ဢမေႇရိၵႃႇၼႆႉ တေထုပ်ႉႁႂ်ႈလႅဝ်ၽွင်ႈၼႆၶႃႈဝႃႈၼေႃႈ။ တူဝ်ႇၼႄႇထရမ်ႉၼႆႉ ၸႂ်ႉပိူင်သိုၵ်း ဢၼ်ၶဝ်တိုၵ်းပွၵ်ႈၵမ်းၼႆႉဝႃႈ ၶွၼ်ႉထုပ်ႉၼေႃႈ မၢႆထိုင်ဝႃႈ ၶွၼ်ႉၸွၵ်းယႂ်ႇလူင်ၼၼ်ႉ ထုပ်ႉဢီႇရၢၼ်း။ ဢၼ်ၼႆႉ ၵႂၢမ်းမၢႆတီႈၶဝ်ၸႂ်ႉ ႁဝ်းဝႃႈ ရႁတ်ႉလပ်ႉ ၼႂ်းၵၢၼ်တေႃႇသူႈၶဝ်ၼၼ်ႉၶႃႈၼေႃႈ ၼႂ်းၵၢၼ်တေႃႇသူႈ ပွၵ်ႈၵမ်းၼႆႉ ၵမ်းၼႆႉႁမ်ႉ ဢၼ်ပဵၼ်ဢိတ်ႇသရေး သမ်ႉဝႃႈ သိင်ႇတူဝ်ၶမ်းလၢမ်းၼႆႉ မၼ်းၸင်ႇဝႃႈ သင်ႇသီႈၵျွၵ်ႉငၢပ်ႈယိူဝ်ႇၼႃႇ။ ဢၼ်ၼၼ်ႉ မၼ်းပဵၼ်ၸိုဝ်ႈပၢင်တိုၵ်း တီႈၶဝ်ပိုတ်ႇၶႃႈၼေႃႈ၊ မၼ်းပဵၼ်ၸိုဝ်ႈပၢင်တိုၵ်း တီႈၶဝ်ၸႂ်ႉႁႅင်းသိုၵ်းၶဝ်ယူႇ ပွၵ်ႈၵမ်းၼႆႉၶႃႈၼေႃႈ။ ၵမ်းၼႆႉတႄႉ ဢၼ်ပဵၼ်ဢီႇရၢၼ်းၼႆႉၵေႃႈ ပိၵ်ႉပၢင်ႇလၢႆႇႁေႃးမုတ်ႉၶႃႈၼေႃႈ။ တီႈပေႃးပၢင်ႇလၢႆႇတီႈၼႆႈၼႆႉ မၼ်းပဵၼ်ဢၼ်သူင်ႇၼမ်ႉမၼ်းဢွၵ်ႇတူဝ်ႈလုမ်ႈၾႃႉ။ ပေႃးဝႃႈၼမ်ႉမၼ်းၼႆႉ တေၵႃႈယႂ်ႇၶၼ်လူင်ႁႅင်းၼႃႇၼေႃႈ၊ ပေႃးဝႃႈဢီႇရၢၼ်းၼႆႉ ဢမ်ႇယွမ်းပိုတ်ႇပၼ်ၶိုၼ်းၶႃႈၼေႃႈ။ တီႈၼၼ်ႈၼႆႉၵေႃႈ ပီႈၼွင်ႉၶဝ်ၸိူဝ်းဢၼ်မီးလူတ်ႉယူၼ်ႉၼႆႉ မီးလူတ်ႉၶိူင်ႈသင်သေဢမ်ႇဝႃႈၼႃႇ ဢၼ်လူဝ်ႇၸႂ်ႉတိုဝ်းၼမ်ႉမၼ်းၼၼ်ႉ သိုဝ်ႉဝႆႉၼႆႉ လီတီႈသုတ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢီႇရၢၼ်ႇပိၵ်ႉတၢႆပႅတ်ႈၵႃႈၼႆႉသေလႄႈ ဢမေႇရိၵၢၼ်ႇၶဝ် ဢိတ်ႇသရေးၶဝ် ပႆႇထုပ်ႉဢီႇရၢၼ်ႇလူင်းလႆႈၵမ်းသိုဝ်ႈၼႆလႄႈ ၼမ်ႉမၼ်းၼႆႉ တေၵႃႈၶၼ်သုင်လူင်းႁႅင်းတႄႉ။ ၵမ်းၼႆႉ မိူၼ်ၸိူင်ႉၼင်ႇ ၼႂ်းမိူင်းထႆးၼႆႉၵေႃႈ ၼမ်ႉမၼ်းဢၼ်ၶဝ်ယၢမ်ႈသူင်ႇဢွၵ်ႇၸိူဝ်းၼၼ်ႉ ၶဝ်ၵေႃႈပိၵ်ႉမူတ်းယဝ်ႉၶႃႈၼေႃႈ။ ဢၼ်သူင်ႇဢွၵ်ႇၸူးလၢဝ်း ဢၼ်သူင်ႇဢွၵ်ႇၸူးမၢၼ်ႈ ထႆးၼႆႉၵေႃႈ ပိၵ်ႉယဝ်ႉၶႃႈ။ ႁိုဝ်လႄႈဝႃႈၼၼ်လႃႇၼႆ ၶဝ်သမ်လွင်း ႁွင်ႉဝႃႈသမ်လွင်းဝႆႉၼေႃႈ။ ၼင်ႇႁိုဝ် သင်ဝႃႈပၢင်တိုၵ်းဢၼ်ၼၼ်ႉ မၼ်းယိုတ်ႈယၢဝ်းၵႂႃႇလႄႈ ပၢင်ႇလၢႆႇႁေႃးမုတ်ႉၼႆႉ ထုၵ်ႇပိၵ်ႉၵႂႃႇ ၼမ်ႉမၼ်းဢၼ်တေလုၵ်ႉတၢင်းတၢင်ႇမိူင်းၶဝ်ႈမႃးသေလႄႈ ၵႃႉၶၢႆတေႃႇၵၼ်ၵူႈမိူင်းၼၼ်ႉ မၼ်းတေဢမ်ႇၸၢင်ႈၵႂႃႇယဝ်ႉ။ ယွၼ်ႉၼၼ်လႄႈ တွင်းဝႃႈ မိူင်းထႆးၼႆႉ ၸီႉသင်ႇ ၵိုတ်းလိုဝ်ႈလွင်ႈသူင်ႇၼမ်ႉမၼ်းဢွၵ်ႇၶၢႆတၢင်ႇမိူင်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပႃးတင်းၼႂ်းမိူင်းႁူမ်ႈတုမ်တူဝ်ၶႃႈ မိူင်းၼိုင်ႈ တီႈတေလႆႈႁပ်ႉၶွၼ်ႈႁၢႆႉၸႃႉမၼ်း။ ယွၼ်ႉပိူဝ်ႈသင်လႃႇၼႆ တီႈဢၼ်ဝႃႈႁပ်ႉၶွၼ်ႈႁၢႆႉၸႃႉမၼ်းၼႆႉၵေႃႈ ၼမ်ႉမၼ်းၼႆႉ တေၵႃႈၶၼ်သုင် ယွၼ်ႉပိူဝ်ႈ တၢင်းမိူင်းထႆးၼႆႉ ဢမ်ႇသူင်ႇဢွၵ်ႇၼေႃႈ။ ပေႃးတၢင်းမိူင်းထႆးၼႆႉ ဢမ်ႇသူင်ႇဢွၵ်ႇၵေႃႈၼႆ လၢႆလၢႆမိူင်းၵေႃႈ ဢမ်ႇၸၢင်ႈသူင်ႇၸူးထႆး။ တႄႇဝႃႈ ထႆးၼႆႉ ၶဝ်ၵေႃႈမီးၼမ်ႉမၼ်း တႃႇၸႂ်ႉတိုဝ်းၼႂ်းမိူင်းၶဝ် ၶဝ်ၵေႃႈၼႅတ်ႈၵဵပ်းၼမ်ႉမၼ်းဝႆႉၼၼ်ႉၶႃႈၼေႃႈ။ ႁႂ်ႈၸႂ်ႉတိုဝ်းၼႂ်းမိူင်းၶဝ်လႆႈ ၵူၺ်းၵႃႈဝႃႈ ဢမ်ႇပၼ်ႁႂ်ႈၶၢႆဢွၵ်ႇၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ပဵၼ်ၸိူင်ႉၼၼ်ယဝ်ႉ။ ယွၼ်ႉၼၼ်လႄႈ တွင်းဝႃႈ ပၢင်တိုၵ်းပွၵ်ႈၵမ်းၼႆႉၼႆႉ ဢမေႇရိၵႃႇလၢတ်ႈဝႃႈ ၸူဝ်ႈၵႃႈဢီႇရၢၼ်ႇၼႆႉ ပႆႇယွမ်းသုမ်း ၸူဝ်ႈၵႃႈပႆႇပိၼ်ႇပၢႆႇလႅၵ်ႈလၢႆႈ ပိူင်ဢုပ်ႉပိူင်ႇၽွင်းငမ်းမိူင်းၶွင်ဢီႇရၢၼ်ႇၼႆႉ ဢိတ်ႇသရေးလႄႈ ဢမေႇရိၵၢၼ်ႇၼႆႉ တိုၼ်းတေထုပ်ႉႁႂ်ႈလႅဝ်ႁႂ်ႈလႆႈၼေႃႈ။ ဢၼ်ၼၼ်ႉတႄႉ ပေႃးဝႃႈႁဝ်းမႃးတူၺ်းၼႆ ဢီႇရၢၼ်ႇၵေႃႈ မၼ်းပႆႇယွမ်းငၢႆႈငၢႆႈၶႃႈၼေႃႈ။ ဢီႇရၢၼ်ႇၼႆႉ မၼ်းၵေႃႈလၢတ်ႈဝႃႈ ဢၼ်ႁဝ်းတေႃႇသူႈယူႇၼႆႉ မၢၵ်ႇၶီႇပၼႃးဝုတ်ႉ ဢၼ်ႁဝ်းယိုဝ်းၵႂႃႇၼႆႉ မၼ်းတိုၵ်ႉပဵၼ်ၵူၼ်းၶွင်ၼႂ်းယွင်ႈႁၼ်မီးဝႆႉၼၼ်ႉၵူၺ်း။ ဢၼ်ႁဝ်းမီး ဢၼ်ႁဝ်းဢမ်ႇလမ်ႇယၢပ်ႇၼၢတ်ႈၼိူဝ်ၽႂ်ၼႆႉ ၵိုတ်းထႅင်ႈၼမ်ၼႃႇ တေသင်ႇသွၼ်ဢမေႇရိၵၢၼ်ႇလႄႈ ဢိတ်ႇသရေးႁႂ်ႈလႆႈ။ ဢၼ်ၼၼ်ႉၵေႃႈ ဢီႇရၢၼ်ႇၵေႃႈ သမ်ႉဝႃႈၸိူင်ႉၼႆ ပႆႇႁၼ်သဵၼ်ႈတၢင်းလူင်းၶႃႈၼေႃႈ၊ ပွင်ႇဝႃႈ ပႆႇႁၼ်သဵၼ်ႈတၢင်းလူင်း။ ၵမ်းၼႆႉ လိူဝ်သေပႆႇႁၼ်သဵၼ်ႈတၢင်းလူင်းယဝ်ႉၼႆ ဢင်းၵိတ်ႉၵေႃႈ ပိုၼ်ၽၢဝ်ႇထႅင်ႈဝႃႈ ၽွမ်ႉတွၼ်ႈတႃႇပၼ်ႁႂ်ႈဢမေႇရိၵၢၼ်ႇၼႆႉ ၸႂ်ႉတပ်ႉသိုၵ်းၼေႃႈ မိူၼ်ၸိူင်ႉဝႃႈ တပ်ႉသိုၵ်း ၵၢင်ႁၢဝ်ဢမေႇရိၵၢၼ်ႇၼၼ်ႉၶႃႈၼေႃႈ၊ ၵၢင်ႁၢဝ်ဢမေႇရိၵၢၼ်ႇ ဢၼ် ၵၢင်ႁၢဝ်ဢင်းၵိတ်ႉၼေႃႈ၊ ႁႂ်ႈဢမေႇရိၵၢၼ်ႇၼႆႉ ၸႂ်ႉၵၢင်ႁၢဝ် ၸႂ်ႉၼႃႈၽႃႉၶွင်ဢင်းၵိတ်ႉသေလႄႈ ၶဝ်ႈတေႃႇသူႈတေႃႇဢီႇရၢၼ်ႇလႆႈၼေႃႈ။ ပွင်ႇဝႃႈ မိူဝ်ႈတၢင်းၼႆႉ မၼ်းတေမီးလၢႆလၢႆမိူင်းဝႃႈ ႁဝ်းတေဢမ်ႇပၼ်ဢမေႇရိၵၢၼ်ႇ ၸႂ်ႉၼႃႈၽႃႉၶွင်ႁဝ်း။ ၼႃႈၽႃႉၼၼ်ႉၼႆႉ မၢႆထိုင်ၵၢင်ႁၢဝ် ၼႃႈၽႃႉၵၢင်ႁၢဝ်ၼႆႉ ပေႃးဝႃႈ ၵူႈမိူင်းမိူင်း မၼ်းတေမီးႁင်းၽႂ်ႁင်းမၼ်း ယဝ်ႉၵေႃႈ သင်ၸိူဝ်ႉဝႃႈ တၢင်ႇမိူင်းၶဝ်ႈမႃးၼႆ တေလႆႈၸႅင်ႈၼၼ်ႉၶႃႈၼေႃႈ။ ပေႃးဝႃႈၶဝ်ႈမႃးလႄႈ ဢမ်ႇၸႅင်ႈၵေႃႈ တေလႆႈယိုဝ်းတူၵ်းလႆႈၵမ်းလဵဝ်။ ၵူႈမိူင်းမိူင်း မၼ်းမီးၸဝ်ႈၶွင်ၶႃႈၼေႃႈ ၵၢင်ႁၢဝ်ၼႆႉၶႃႈၼေႃႈ။ ၼေႃႈ ပိူၼ်ႈတႆးႁဝ်းတႄႉ တေဝူၼ်ႉဝႃႈ မၼ်းပဵၼ်ၼိပ်ႉပၢၼ်ႇ တၢင်းၶိုၼ်ႈၼိပ်ႉပၢၼ်ႇႁဝ်း တႆးႁဝ်းတႄႉ တေဝူၼ်ႉဝႃႈၸိူင်ႉၼၼ်။ ၵူၺ်းၵႃႈ မၼ်းဢမ်ႇၸႂ်ႈတၢင်းၼိပ်ႉပၢၼ်ႇၶႃႈၼႃႇ၊ မၼ်းပဵၼ်တၢင်းလႅၼ်ႈၶိူင်ႈမိၼ်ဝႃႈၼေႃႈ၊ ပဵၼ်သဵၼ်ႈတၢင်းၶိူင်ႈမိၼ်ဝႃႈ တႃႇတေလႅၼ်ႈ ယဝ်ႉၵေႃႈ ပဵၼ်သဵၼ်ႈတၢင်းၶီႇပၼႃးဝုတ်ႉ ပိူၼ်ႈတႃႇတေယိုဝ်းသႂ်ႇၵၼ်။ ၵေႃႈၼႆ ပေႃးဝႃႈ ဢင်းၵိတ်ႉၼႆႉ ဢမ်ႇပိုတ်ႇပၼ် ႁႂ်ႈဢမေႇရိၵၢၼ်ႇ ၸႂ်ႉၼႃႈၽႃႉမၼ်းၼႆ မိူၼ်ၸိူင်ႉဝႃႈ ဢင်းၵိတ်ႉလႄႈ ဢမေႇရိၵၢၼ်ႇၼႆႉ ၶဝ်ၵေႃႈ တိုၼ်းပဵၼ်ဢူၺ်းလီၵၼ်ယူႇယဝ်ႉၼေႃႈ။ ၵေႃႈၼႆ ပေႃးဝႃႈ ဢင်းၵိတ်ႉပိုၼ်ၽၢဝ်ႇဝႃႈ ႁႂ်ႈဢမေႇရိၵၢၼ်ႇၼႆႉ ၸႂ်ႉၼႃႈၽႃႉၵၢင်ႁၢဝ် ဢင်းၵိတ်ႉသေ တေႃႇသူႈတေႃႇဢီႇရၢၼ်ႇလႆႈၼႆ ၵမ်းၼႆႉ ဢီႇရၢၼ်ႇၼႆႉၵေႃႈ တေဢမ်ႇပေႃးၸႂ် တေယိုဝ်းသႂ်ႇဢင်းၵိတ်ႉၼႃႇ။ ပေႃးဝႃႈ ဢီႇရၢၼ်ႇၼႆႉ ယိုဝ်းသႂ်ႇဢင်းၵိတ်ႉၼႆ ဢင်းၵိတ်ႉၼႆႉၵေႃႈ တေဢဝ်ႁႅင်းသိုၵ်းသေ ႁူမ်ႈၶဝ်ႈႁူမ်ႈဢမေႇရိၵၢၼ်ႇထႅင်ႈ။ ပွင်ႇဝႃႈ တေမီးၵႂႃႇ ပႅတ်ႇမိူင်း မၢင်ႇဢီႇရၢၼ်ႇမိူင်းလဵဝ်။ ၵမ်းၼႆႉ ၶႄႇတႃႇၽီလႄႈ ရတ်ႉသျႃးၼႆႉ ၸွင်ႇတေႁတ်းမႃးၸွႆႈႁႃႉၼႆ ဢမ်ႇႁတ်းမႃးၶႃႈၼေႃႈ။ ယွၼ်ႉပိူဝ်ႈၼႆ ပေႃးႁဝ်းမႃးတူၺ်းရတ်ႉသျႃးၼႆႉ ၶဝ်ၵေႃႈၸွႆႈမႃး ဢၼ်ႁဵတ်းၵၢၼ်တၢင်းၵၢင်ႁၢဝ်ၶဝ် ၵမ်းလိုၼ်းသုတ်းမႃး ဢမ်ႇၸႂ်ႉၵၢၼ်လႆႈၼေႃႈ၊ ၸႂ်ႉလႆႈယူႇ ၵူၺ်းၵႃႈ ဢိတ်ႇသရေးၶဝ် ဢမေႇရိၵၢၼ်ႇၶဝ်ၵေႃႈ ထုပ်ႉပႅတ်ႈတၢင်းတၢင်းၼေႃႈ။ မိူၼ်ၸိူင်ႉၼင်ႇ ၶိူင်ႈရေႇတႃႇၶွင်ၶႄႇၼႆႉ ဢဝ်မႃးဝႆႉတင်းၼမ်တင်းလၢႆၶႃႈ ၼႂ်းဢီႇရၢၼ်ႇၼႆႉ ၵမ်းလိုၼ်းသုတ်းမႃး ဢမ်ႇၸႂ်ႉၵၢၼ်လႆႈၶႃႈ။ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈ ဢမေႇရိၵၢၼ်ႇလႄႈ ဢိတ်ႇသရေးၼၼ်ႉ ၵႂႃႇလွၵ်ႉသၼ်ယၢၼ်းပဵၼ်မူတ်းၼႃႇ၊ လွၵ်ႉသၼ်ယၢၼ်း မိူၼ်ၸိူင်ႉဝႃႈ ဢမ်ႇၸၢင်ႈယိုဝ်းဝႆႉၼေႃႈ၊ ဢဝ်ပဵၼ်ပုတ်ႉလဵၵ်ႉ ႁႂ်ႈတမ်းဝႆႉလၢႆလၢႆၵူၺ်းၼႃႇ။ ယွၼ်ႉၼၼ်လႄႈ တွင်းဝႃႈ ဢိတ်ႇသရေးၵေႃႈ ၸႂ်ႉၶိူင်ႈမိၼ် F-22 မၼ်းႁေ F-35 ဢမေႇရိၵၢၼ်ႇပၼ်မႃးမၼ်းႁေ ထုပ်ႉပႅတ်ႈၸိူဝ်းၼႆႉၼေႃႈ။ ၵမ်းၼႆႉ ဢမေႇရိၵၢၼ်ႇသမ်ႉ မၢင်ဢၼ်ယူႇတႂ်ႈလိၼ်ၸိူဝ်းၼႆႉ ၶီႇပၼႃးဝုတ်ႉၶွင်ဢီႇရၢၼ်ႇၼႆႉ လႆႈဝႃႈၵွႆၵႂႃႇၼမ်ၼႃႇယဝ်ႉၶႃႈၼေႃႈ။ ဢမေႇရိၵၢၼ်ႇၼႆႉ ၸႂ်ႉၶိူင်ႈမိၼ် B-2 ၶွင်မၼ်းၼႃႇၶႃႈၼႃႇ၊ ၶိူင်ႈမိၼ် B-2 ၶွင်မၼ်းၼႆႉ ၸႂ်ႉမၢၵ်ႇလူင် တၢင်းၼၵ်း 2000 ပွၼ်းၼေႃႈ၊ 2000 ပွၼ်း ပွႆႇလူင်းၵႂႃႇၼႂ်းတႂ်ႈပိုၼ်ႉလိၼ်ၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈဢီႇရၢၼ်ႇၼႆႉ လူႉယႂ်ႇသုမ်းလူင်တႄႉတႄႉၶႃႈၼေႃႈ။ ဝႃႈတေႃႇထိုင်မိူဝ်ႈဝၼ်းမိူဝ်ႈၼႆႉၼႆႉ ပႆႇႁတ်းတင်ႈၽူႈၼမ်းမႂ်ႇၶဝ်ၶိုၼ်ႈမႃးၶိုၼ်းၼေႃႈ၊ ပေႃးဝႃႈတင်ႈၶိုၼ်ႈမႃးပုၼ်ႉ တေတၢႆထႅင်ႈၼေႃႈ။ ဢၼ်ၶဝ်တင်ႈ မိူဝ်ႈဝၼ်းထီႉ 28 ၼေႃႈ မိူဝ်ႈၸဝ်ႉၼႆႉ ၶၢဝ်ႇၼႆႉဢွၵ်ႇမႃးဝႃႈ ဢယႃႇတလေႃးၼႆႉ မၼ်းလႆႈပၢႆႈၵႂႃႇတၢင်းယဝ်ႉ ဢမ်ႇတၼ်းလႆႈတၢႆၼေႃႈ။ တႄႉတႄႉၼႆႉ ဢမေႇရိၵၢၼ်ႇၶဝ် ဢိတ်ႇသရေးၼႆႉ ပေႃးလွၵ်ႇပဝ်ႇၵၼ်တၢင်းၶဝ်ၼေႃႈ ၵႂႃႇယိုဝ်းသႂ်ႇၼႂ်းၼၼ်ႉမူတ်း လႅဝ်မူတ်းၶႃႈၼေႃႈ။ ၼႂ်းပိုၼ်ႉတီႈတီႈႁိူၼ်းၶွင်မၼ်းၼၼ်ႉၶႃႈၼေႃႈ လႅဝ်မူတ်း ပႃးလုၵ်ႈၼွင်ႉတပႄး ၵူၼ်းယႂ်ႇၵူၼ်းလူင် ၽူႈမီးၸၼ်ႉ ဢၼ်ၼၼ်ႉၵေႃႈ ၵွႆၵႂႃႇၼႂ်းႁိူၼ်းၼၼ်ႉ ၼႂ်းႁိူၼ်းလင်ၼၼ်ႉမူတ်းၶႃႈၼေႃႈ။ ယဝ်ႉၵေႃႈ ၵူၺ်းၵႃႈ ၶၢဝ်ႇၼၼ်ႉ ၶၢဝ်ႇဢီႇရၢၼ်ႇၶဝ်သမ်ႉဢွၵ်ႇမႃးဝႃႈ ဢယႃႇတလေႃးလွတ်ႈယဝ်ႉ ဢယႃႇတလေႃးၼၼ်ႉ ဢမ်ႇလႆႈတၢႆ။ ၵူၺ်းၵႃႈ မႃးၸိူင်ႉၼင်ႇ မိူဝ်ႈဝႃးၼႆႉ ဢွၵ်ႇမႃး မိူဝ်ႈဝႃး မိူဝ်ႈသိုၼ်းၼႆႉၵေႃႈၶႃႈၼေႃႈ ဢွၵ်ႇမႃးၶိုၼ်းဝႃႈ ဢယႃႇတလေႃးလႄႈတင်း လုၵ်ႈသၢဝ်မၼ်း လုၵ်ႈၶူၺ်မၼ်း ၵမ်းၼႆႉ လၢၼ်သၢဝ်ဢၼ်မၼ်း တၢႆၵႂႃႇၼႂ်းႁိူၼ်းလင်ၼၼ်ႉၼႆ ဢွၵ်ႇမႃးပိုၼ်ၽၢဝ်ႇ။ ၵမ်းၼႆႉ ဢီႇရၢၼ်ႇၶဝ်ၵေႃႈ ယွမ်းႁပ်ႉဝႃႈ တၢႆတႄႉၶႃႈၼေႃႈ တၢႆတႄႉ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇ ဢၼ်ၼၼ်ႉၵေႃႈ တေမီးၵူၼ်းမိူင်း။ ၵူၺ်းၵႃႈ ဢွၵ်ႇမႃးၵေႃႈ မၼ်းတေမီးယူႇသွင်မိူင်း တီႈဢွၵ်ႇမႃးၶႃႈၼေႃႈ။ ၼိုင်ႈၼႆႉ ဢီႇရၵ်ႉၼေႃႈ၊ ဢီႇရၵ်ႉၼႆႉၵေႃႈ ၶဝ်ႈမႃးမၢင်ႇတီႈလုမ်း ၽွင်းတၢင်ၼွၵ်ႈမိူင်း ၶွင်ဢမေႇရိၵၢၼ်ႇၵေႃႈ ၵမ်းၼႆႉ မိူၼ်ၸိူင်ႉၼင်ႇ ပႃႇၵိတ်ႉထၢၼ်ႇၶႃႈၼေႃႈ၊ ပႃႇၵိတ်ႉထၢၼ်ႇ တႄႉတႄႉၼႆႉ ပႃႇၵိတ်ႉထၢၼ်ႇၼႆႉ တင်းဢႃႇၾၵၢၼ်ႇၼိသထၢၼ်ႇ တိုၵ်ႉမၢင်ႇၵၼ်ယူႇၼေႃႈ။ ၵမ်းၼႆႉ ပႃႇၵိတ်ႉထၢၼ်ႇၼႆႉ မၼ်းၸႂ်ႈလူင်ပွင်ၸိုင်ႈပႃႇၵိတ်ႉထၢၼ်ႇၼေႃႈ၊ တီႈဝႃႈမၢင်ႇၼႆႉ ပဵၼ်ၵူၼ်းမိူင်း ဢၼ်ၵႂႃႇယူႇၼႂ်းမိူင်းပႃႇၵိတ်ႉထၢၼ်ႇ ဢၼ်ပၼ်ႁႅင်းဢီႇရၢၼ်ႇၼၼ်ႉ ဢွၵ်ႇမႃးၼႄၵၢင်ၸႂ်။ ပေႃးဢွၵ်ႇမႃးၼႄၵၢင်ၸႂ်ၼႆ ၵမ်းၼႆႉ မႃးၽႆးၽဝ်ပႅတ်ႈ ၽွင်းတၢင်ၼွၵ်ႈမိူင်း ဢမ်ႇၸႂ်ႈဝႃႈၵူၼ်းၶဝ်ၵေႃႈ မၼ်းၸင်ႇလုမ်းၼၼ်ႉၶႃႈၼေႃႈ၊ လုမ်းၽွင်းတၢင်ၼွၵ်ႈမိူင်းၶွင်ဢမေႇရိၵၢၼ်ႇၶဝ် ဢၼ်ယူႇဝႆႉတီႈၼႂ်းပႃႇၵိတ်ႉထၢၼ်ႇၼၼ်ႉၶႃႈၼေႃႈ၊ ဢၼ်ယူႇဝႆႉတီႈၼႂ်းပႃႇၵိတ်ႉထၢၼ်ႇ။ ၵူၼ်းမိူင်းၼႆႉ ဢွၵ်ႇမႃးၼမ်ၶႃႈ မႃးၽႆးၽဝ် မႃးၸုတ်ႇၽႆးၽဝ်။ ၵမ်းၼႆႉ လူင်ပွင်ၸိုင်ႈၶွင်ပႃႇၵိတ်ႉထၢၼ်ႇၼႆႉၵေႃႈ ႁၢမ်ႈၼၼ်ႉၶႃႈၼေႃႈ၊ တႄႉတႄႉမၼ်းၼႆႉ ၶဝ်လူဝ်ႇႁၢမ်ႈယူႇယဝ်ႉ ယွၼ်ႉၼၼ် မၼ်းပဵၼ်ၵူၼ်းၼႂ်းမိူင်း တီႈၵႂႃႇယူႇၼႂ်းမိူင်းၶဝ် ယဝ်ႉၵေႃႈ သမ်ႉပၼ်ႁႅင်းဢီႇရၢၼ်ႇသေလႄႈ သမ်ႉမႃးဢဝ်ၽႆးၽဝ် ၽွင်းတၢင်မိူင်းဢမေႇရိၵၢၼ်ႇၶဝ်ၼေႃႈ၊ မၼ်းၸင်ႇလုမ်းၽွင်းတၢင်ၶဝ်ၼေႃႈ။ ၵမ်းၼႆႉ လူင်ပွင်ၸိုင်ႈပႃႇၵိတ်ႉထၢၼ်ႇၼႆႉၵေႃႈ ၶိုၼ်းဢဝ်ၵွင်ႈၼႆႉ ယိုဝ်းတၢႆၵူၼ်းမိူင်းမၼ်းၶႃႈ၊ ၶိုၼ်းတၢႆၶိုၼ်းၼမ်ၼႃႇၶႃႈၼေႃႈ။ တၢႆၸိူင်ႉႁိုဝ်လႃႇၼႆ ယွၼ်ႉပိူဝ်ႈၶဝ်ၸိူဝ်းၼႆႉ မိူဝ်ႈၸဝ်ႉၼႆႉ သိုၵ်းၼႆႉၶိုၼ်ႈမႃး သိုၵ်းၼႆႉၶိုၼ်ႈမႃးႁူမ်ႇလူမ်ႈဝႃႈ ၼင်ႇႁိုဝ်တေ ၼင်ႇႁိုဝ်လုမ်းၽွင်းတၢင်ၶွင်ဢမေႇရိၵၢၼ်ႇၼၼ်ႉ တေလွတ်ႈၽေး သိုၵ်းဝႃႈ တမ်းရူတ်ႇဝႃႈ ယႄးၼၼ်ႉၼႃႇၼေႃႈ မႃးႁူမ်ႇလူမ်ႈ။ ၵမ်းၼႆႉ ၵူၼ်းမိူင်းၼႆႉ ၸဵပ်းၸႂ်ႁႅင်းၼႃႇ၊ ၵူၼ်းမိူင်းပၼ်ႁႅင်းဢီႇရၢၼ်ႇၼႆႉၶႃႈၼႃႇ ၸဵပ်းၸႂ်ႁႅင်းၼႃႇလၢႆ ယွၼ်ႉပိူဝ်ႈ ဢႃႇယႃႇတေႃႇလႃႇၶဝ်တၢႆၵေႃႈ ႁႆႈ ႁွင်ႉႁႆႈ ႁႆႈၵိင်ႈၵိင်ႈထူထူၵေႃႈ မီးၼမ်ၶႃႈၼေႃႈ။ ၵမ်းၼႆႉ ႁဵတ်းၼၼ်ၼႃႇၼႆ ၸဵပ်းၸႂ်ၵေႃႈ ၽႆးၽဝ် ပေႃးၽႆးၽဝ်ပုပ်ႉၼႆ ၵမ်းၼႆႉ လူင်ပွင်ၸိုင်ႈပႃႇၵိတ်ႉထၢၼ်ႇၼႆႉၵေႃႈ ပေႃးတေၸိူင်ႉၼၼ်ၼႆ ပေႃးဝႃႈ ပႃႇၵိတ်ႉထၢၼ်ႇၼႆႉ ဢမ်ႇတူၺ်းထိုင်ပၼ်လုမ်းၽွင်းတၢင်ဢမေႇရိၵၢၼ်ႇၼႆ ပႃႇၵိတ်ႉထၢၼ်ႇလႄႈ ဢမေႇရိၵၢၼ်ႇၼႆႉ ၸၢင်ႈမီးလွင်ႈၽိတ်းၸႂ် ၸၢင်ႈမီးလွင်ႈၽိတ်းၸႂ်ၵၼ်ၼၼ်ႉၼႆ လူင်ပွင်ၸိုင်ႈၼႆႉၵေႃႈ ဢွၵ်ႇမႃးၶႃႈ။ ၵမ်းၼႆႉ ဢၼ်ၺွပ်းလႆႈၵေႃႈၺွပ်း ဢမ်ႇၺွပ်းလႆႈၵေႃႈ ယိုဝ်းတၢႆၵေႃႈ မီးတင်းၼမ်ဢေႃႈၶႃႈၼေႃႈ။ ယိုဝ်းတၢႆပႅတ်ႈၵူၼ်းၸိူဝ်းဢၼ်ပၼ်ႁႅင်းဢီႇရၢၼ်ႇ ဢၼ်ယူႇဝႆႉၼႂ်းမိူင်းၼၼ်ႉၶႃႈ၊ ယိုဝ်းတၢႆပႅတ်ႈၵူၼ်းမိူင်းၶႃႈၼေႃႈ။ ၵူၼ်းမိူင်းၼႆႉ ၵၢင်ၸႂ်ၶႃႈ ပေႃးဝႃႈၶဝ်ၵႂႃႇၽႆးၸုတ်ႇၽႆးၽဝ်ၵၼ်ၼေႃႈ။ ဢၼ်ၼၼ်ႉၵေႃႈ ပဵၼ်ပၼ်ႁႃတီႈလၢမ်းၵႂၢင်ႈၼႃႇ တီႈပၢင်တိုၵ်းၼႆႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ လၢတ်ႈဝႃႈ မၼ်းတေၸႂ်ႉၶၢဝ်းယၢမ်းယူႇ မွၵ်ႈ 2 သပ်ႉတႃႇၼႆၼေႃႈ၊ 2 သပ်ႉတႃႇၵေႃႈ မွၵ်ႈ 2 ဢႃးတိတ်ႉ ဢမ်ႇၼၼ်ၵေႃႈ တေထိုင်လႆႈ 1 လိူၼ်ၵေႃႈ ပဵၼ်လႆႈၼႆၶႃႈဝႃႈ။ တူဝ်ႇၼႄႇထရမ်ႉ လၢတ်ႈဝႆႉယူႇသွင်တၢင်းၶႃႈၼေႃႈ။ လႄႈ ယွၼ်ႉၼၼ်လႄႈ တွင်းဝႃႈ ၵမ်းၼႆႉ ႁဵတ်းသင်လႄႈ ရတ်ႉသျႃးၼႆႉ ပႆႇႁတ်းၶဝ်ႈမႃးမၢင်ႇလႃႇ မိူဝ်ႈလဵဝ်ၼႆႉ ႁဵတ်းလိၵ်ႈဢၵ်ႉသၢၼ် ၶတ်းၵႂႃႇရတ်ႉသျႃးၵေႃႈၼေႃႈ။ ၵမ်းၼႆႉ ဢၼ်ပဵၼ် တႃႇၸိုင်ႈလုမ်ႈၾႃႉ ဢၼ်ၼၼ်ႉၵေႃႈ ႁဵတ်းလိၵ်ႈဢၵ်ႉသၢၼ် ၶတ်း ၼႄးတၢင်းၽိတ်းဢမေႇရိၵၢၼ်ႇၼေႃႈ၊ ဢၼ်ၼႄးတၢင်းၽိတ်းဢမေႇရိၵၢၼ်ႇမူတ်းၵေႃႈ ၵမ်းၼႆႉ ၶႄႇၵေႃႈ ၼႄးတၢင်းၽိတ်းဢမေႇရိၵၢၼ်ႇ။ ၵူၺ်းၵႃႈ ၶဝ်ပႆႇႁတ်းလၢတ်ႈလွင်ႈၶိုၼ်းသိုၵ်း တႃႇတေဢဝ်ႁႅင်းသိုၵ်းသေ ၶဝ်ႈတိုၵ်းဢမေႇရိၵၢၼ်ႇၼၼ်ႉတႄႉ ၶဝ်ပႆႇႁတ်းၶႃႈ။ ယွၼ်ႉဝႃႈၼႆ ပေႃးပဵၼ်ၸိူင်ႉၼၼ်ၼႆ ဢမေႇရိၵၢၼ်ႇၼႆႉ မၼ်းပႃးဝႆႉၼႃႇတူဝ်ႈၶႃႈလူး၊ မၼ်းပႃးဝႆႉၼႃႇတူဝ်ႈ ၵမ်းၼႆႉမႃး ဢိတ်ႇသရေးထႅင်ႈႁႂ်ႈၼႆ UAE ၶဝ်ၸိူဝ်းၼႆႉ မၼ်းပဵၼ်ၼွၵ်ႈ ဢၼ်ပဵၼ်ၼႃႇတူဝ်ႈၼၼ်ႉ ပဵၼ်ၼွၵ်ႈၼႃႇတူဝ်ႈ ၺႃးၵိၼ်ယွၼ်ႉဢမေႇရိၵၢၼ်ႇ ယွၼ်ႉမိူဝ်ႈသင်ၼႆ ဢမေႇရိၵၢၼ်ႇၵႂႃႇတင်ႈတပ်ႉသိုၵ်းၼႂ်းမိူင်းၶဝ် ၵမ်းၼႆႉ ဢီႇရၢၼ်ႇၵေႃႈၸႂ်လမ် ၵမ်းၼႆႉ သႃႇဢူႇၶဝ် UAE ၶဝ် ၵႃႇတႃႇၶဝ် ၶူႇဝဵတ်ႉၶဝ် ပႃႇရဵၼ်းၶဝ် ၵျေႃႇတႅၼ်ႇၶဝ်ၼေႃႈ ၶဝ်ၸိူဝ်းၼႆႉဝႃႈ ပေႃးဝႃႈယိုဝ်းမႃးထႅင်ႈၼႆ ႁဝ်းတေဢမ်ႇယဵၼ်ၵၼ်ယဝ်ႉ ႁဝ်းတေၶိုၼ်းတွပ်ႇၶိုၼ်း။ သႃႇဢူႇ လႆႈဢွၵ်ႇမႃးပိုၼ်ၽၢဝ်ႇလွင်ႈၼႆႉၶႃႈၼေႃႈ၊ သႃႇဢူႇ ၵႃႇတႃႇ လႆႈဢွၵ်ႇမႃးပိုၼ်ၽၢဝ်ႇယဝ်ႉဝႃႈ ၽွမ်ႉတႃႇတေၶိုၼ်းတွပ်ႇၶိုၼ်း ဢီႇရၢၼ်ႇ။ ၵမ်းၼႆႉ ဢီႇရၢၼ်ႇၼႆႉ တေတွပ်ႇ တေမၢင်ႇၶိုၼ်းထႅင်ႈ မၢင်ႇၶိုၼ်းထႅင်ႈ ပႆႇၸၢင်ႈဝႃႈၶႃႈၼေႃႈ။ ဢၼ်ၼႆႉၵေႃႈ ဝၼ်းမိူဝ်ႈၼႆႉတႄႉ လႆႈဝႃႈ ပဵၼ်ပၢင်တိုၵ်းဢၼ်ႁၢဝ်ႈႁႅင်းဝႆႉတႄႉတႄႉ။ ၵမ်းၼႆႉ ၵူၼ်းမိူင်းဢီႇရၢၼ်ႇၼႆႉ ဢၼ်ၵႂႃႇယူႇတၢင်ႇမိူင်း ၸူမ်းၼႃႇ ဢဝ်ၸွမ်ပိဝ်ဢိတ်ႇသရေး ဢဝ်ၸွမ်ပိဝ်ဢမေႇရိၵၢၼ်ႇ ၸွမ်ပိဝ်ဢီႇရၢၼ်ႇ လုၵ်ႉၶိုၼ်ႈမႃးသလွင်ၵၼ် တဵမ်ဝၢၼ်ႈတဵမ်မိူင်းၶႃႈ ၵမ်းၼႆႉ။ ၵမ်းၼႆႉ ၵူၼ်းၸိူဝ်းဢၼ်ပၼ်ႁႅင်းဢႃႇယႃႇတေႃႇလႃႇၶဝ်သမ်ႉ ၵူၼ်းၸိူဝ်းဢၼ်ပၼ်ႁႅင်းဢႃႇယႃႇတေႃႇလႃႇသမ်ႉ ဢွၼ်ၵၼ်ႁႆႈတဵမ်ဝၢၼ်ႈတဵမ်မိူင်းၶႃႈ ဝၼ်းမိူဝ်ႈၼႆႉၼေႃႈ။ မၼ်းပဵၼ်ၵႂႃႇသွင်ၵိူင်ႇဝႆႉၼႃႇ။ ၵိူင်ႇၼိုင်ႈၼႆႉတႄႉ ပိူၼ်ႈမႃးမၢင်ႇမိူင်းမၼ်း မၼ်းၸူမ်းၼႆႉ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈမၼ်းၺႃးၽူႈၼမ်းမိူၵ်ႈ ၽူႈၼမ်းတိူၵ်ႈ ဢဝ်ပၢႆးမၢၵ်ႈမီးသုၼ်ႇတူဝ်ပဵၼ်ယႂ်ႇ ဢဝ်ဢႃႇၼႃႇၸဝ်ႈၵဝ်ႇပဵၼ်ယႂ်ႇလႄႈ ဢဝ်ပၢႆးမၢၵ်ႈမီးၵူၼ်းၼၼ်ႉၵူၼ်းမိူင်းၼႆႉ တူၵ်းႁႅင်းၼႃႇလႃႈ ၵူၼ်းမိူင်းလႆႈပၢႆႈဝႃႈၼင်ႇမိူင်း ၵမ်းၼႆႉ ဢွၼ်ၵၼ်ၸင်းၼႃႇၼေႃႈ ၽွင်ႉ ဢွၼ်ၵၼ်ယုၵ်ႉ ၶႅပ်းႁၢင်ႈ ၸဝ်ႈၸၢႆး ၸဝ်ႈလုၵ်ႈ ၸဝ်ႈႁေႃၶမ်းၶျႃးၼႃႇၶႃႈၼေႃႈ ၸဝ်ႈၽႃႉၶျႃးၼႃႇၶႃႈၼေႃႈ ဢွၼ်ၵၼ်ယုၵ်ႉဢဝ်ၶႅပ်းႁၢင်ႈၼႆႉသေလႄႈ ၸူမ်းၶႃႈ ၵမ်းၼႆႉ တူပ်းမိုဝ်း ၵိၼ်ၵျေႃႇ ႁုၼ်ႉၶူဝ် ဢွၵ်ႇမႃးသလွင်ၵၼ် တဵမ်ဝၢၼ်ႈတဵမ်မိူင်းၶႃႈ ၵမ်းၼႆႉ။ ပေႃးမႃးတူၺ်းၸိူင်ႉၼႆၼႆ သင်ဝႃႈဝၼ်းၼိုင်ႈ မီးမိူင်းလႂ်မိူင်းၼိုင်ႈ မႃးမၢင်ႇပႅတ်ႈ သိုၵ်းမၢၼ်ႈ ၽူႈၼမ်းသိုၵ်းမၢၼ်ႈၼႆႉ ထၢင်ႇတႄႉ ၵူၼ်းမိူင်းႁဝ်းၵေႃႈ တေလႆႈၸူမ်း မိူၼ်ၸိူင်ႉၵူၼ်းမိူင်းဢီႇရၢၼ်ႇႁဝ်းၵေႃႈၶႃႈၼေႃႈ။ ၵူၺ်းၵႃႈဝႃႈ တေပႆႇမီးၶႃႈၼႃႇ မိူင်းႁဝ်းၶႃႈၼႆႉၼႃႇ။ ပိူၼ်ႈဢဝ်မႃးတႅၵ်ႈၵၼ်မူတ်းယဝ်ႉဝႃႈ ၽူႈၼမ်းမိူၵ်ႈၸိူဝ်းၼၼ်ႉၼႆႉ မိူဝ်ႈလဵဝ်ၼႆႉ ၵိုတ်းသၢမ်တူဝ်ၼေႃႈ။ ဢၼ်ၵိုတ်းသၢမ်တူဝ်ၸိူင်ႉႁိုဝ်လႃႇၼႆ ၵိုတ်းဝႆႉရတ်ႉသျႃးၼေႃႈ ပူႇတိၼ်ႇၼႆႉ ယဝ်ႉၵေႃႈ သီႇၸိၼ်ႇၽိင်ႇ ယဝ်ႉၵေႃႈ ၵိမ်ႇၸွင်ႇဢုၼ်ႇ ၼႆႉ ၶဝ်ၼႆႉ ႁဵတ်းသင်လႄႈဝႃႈ ၵိုတ်းၶဝ်သၢမ်တူဝ်ဝႆႉလႃႇၼႆ ယွၼ်ႉပိူဝ်ႈၶဝ်ၸိူဝ်းၼႆႉ ပဵၼ်မႁႃႇဢမ်းၼၢတ်ႈ ဢၼ်တႃႇတေပၼ်ႁႅင်း မိူင်းလဵၵ်ႉမိူင်းလွၵ်ႉသေၵေႃႈ ပီႉၵိၼ်ၵူၼ်းမိူင်းတူဝ်ၵဝ်ႇၼေႃႈ။ ၶဝ်ၸိူဝ်းၼႆႉ ၶဝ်တေပၼ်ႁႅင်းၸိူဝ်းၼႆႉ။ မိူဝ်ႈလဵဝ်ၼႆႉ ၵိုတ်းတူဝ်သၢမ်တူဝ် ယွၼ်ႉပိူဝ်ႈဢီႇရၢၼ်ႇၼႆႉ တူၵ်းလူင်းၵႂႃႇၼေႃႈ။ မိူဝ်ႈတၢင်းၼႆႉ မီးပႃႇသျႃး ဢႃႇသၢတ်ႈၼႆႉ တေမီး ပႃႇသျႃႇ ဢႃႇသၢတ်ႉၼႆႉ ပဵၼ်ပရထႃးၼႃးထိပေႃးတီးၶွင်သီးရီးယႃး၊ တေမီးမိူၼ်ၸိူင်ႉၼင်ႇ သတၢမ်ႇ ႁုၼ်းသဵၼ်ႇ တေပဵၼ်ၽူႈၼမ်းၶွင်ဢီႇရၢၵ်ႈ၊ ဢမ်ႇမႃႇ ၵႃႇတႃႇၾီႇ ၽူႈၼမ်းဢီးယိပ်ႉ၊ ၽူႈၼမ်းလီးပီးယႃး ၸိူဝ်းၼၼ်ႉၼႆႉ ဢမေႇရိၵၢၼ်ႇၵေႃႈ တွၵ်ႇပႅတ်ႈမူတ်းဢႃႈ။ ၶဝ်ၸိူဝ်းၼႆႉ ပဵၼ်ၸုၵ်းၵၼ်ယူႇၽၢႆႇႁၢႆႉလၢႆလၢႆ ၸုၵ်းယူႇၽၢႆႇမိူၵ်ႈၼေႃႈ ၸုၵ်းယူႇၽၢႆႇရတ်ႉသျႃးၶဝ် ၶႄႇၶဝ်။ ၵမ်းၼႆႉ မိူၼ်ၸိူင်ႉၼင်ႇ မႃးထႅင်ႈ ၼီႇၶူဝ်ႇလတ်ႉ မႃႇတူႇရူဝ်ႇ ဢၼ်ၼၼ်ႉၵေႃႈ ၸုၵ်းယူႇၽၢႆႇၶႄႇရတ်ႉသျႃးၵေႃႈ ဢၼ်ၼၼ်ႉၵေႃႈ ဢၼ်ပဵၼ်ဝေႇၼေႇၸူၺ်းလႃးၶဝ်ၼေႃႈ ဢၼ်ၼၼ်ႉၵေႃႈ တူၵ်းလူင်းၵႂႃႇ။ ၵမ်းၼႆႉ ၸွမ်းလူင်းမႃးထႅင်ႈၵေႃႈ ဢႃႇယႃႇတူဝ်ႇလႃႇ ၶႃႇမၼေႇဢီး လုၵ်ႈၸၢႆးၶိုၼ်ႈ ၽုတ်းၶိုၼ်ႈမႃးထႅင်ႈ တွၵ်ႇပႅတ်ႈထႅင်ႈၼေႃႈ ဢၼ်ပဵၼ်ၽူႈၼမ်းၶဝ်ၼႆႉၵွၼ်ႇၼေႃႈ။ ပွင်ႇဝႃႈ မိူဝ်ႈလဵဝ်ၼႆႉ ဢၼ်တူဝ်မိူၵ်ႈမိူၵ်ႈႁၢႆႉႁၢႆႉ ပၼ်ႁႅင်းၵူၼ်းလိူင်ႇယူႇၼႂ်းလုမ်ႈၾႃႉႁဝ်းၼႆႉၼႆႉ ၵိုတ်းသၢမ်တူဝ်ၼေႃႈ။ မိူၼ်ၸိူင်ႉသၢမ်တူဝ် မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ ပူႇတိၼ်ႇ သီႇၸိၼ်ႉၽိင်ႇ ၶိမ်ႇၸွင်ႇဢုၼ်ႇၼႃႇ သၢမ်တူဝ်ၼႆႉ မိူဝ်ႈလဵဝ်ၼႆႉ ၶဝ်လႆႈမႆႈၵတ်းၵတ်းဝႆႉယဝ်ႉဢႃႈ။ ပေႃးဝႃႈ ဢူၺ်းလီၶဝ်ၼႆႉ ႁၢႆၵႂႃႇ ၵမ်းၵေႃႉသွင်ၵေႃႉ ၵမ်းၵေႃႉသွင်ၵေႃႉၼၼ်ႉၶႃႈၼေႃႈ။ ယွၼ်ႉမိူဝ်ႈလဵဝ်ၼႆႉဝႃႈ